ယိူင်းမၢႆ 8 ၶွင် SDG။ ႁႂ်ႈမေႃႁဵတ်းမေႃသၢင်ႈလႄႈ မေႃယုၵ်ႉမုၼ်းလွင်ႈပၢႆးမၢၵ်ႈမီး။ ဢိင်ၼိူဝ်ငဝ်းလၢႆးၸိုင်ႈမိူင်းၽႂ်မၼ်းသေ ႁႂ်ႈမေႃႁၵ်ႉသႃၵုမ်းထိင်းလွင်ႈပၢႆးမၢၵ်ႈမီး ဢၼ်မီးလွင်ႈမၼ်ႈၵိုမ်းလႄႈ ႁုၼ်ႈမုၼ်းယူႇတႃႇသေႇ။ ပိူင်လူင်သုတ်းၼၼ်ႉ တွၼ်ႈတႃႇဝၢၼ်ႈမိူင်းၸိူဝ်းဢမ်ႇပႆႇမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းသေဢိတ်းၼၼ်ႉ ႁႂ်ႈမေႃယုၵ်ႉမုၼ်းတိူဝ်းၽိူမ်ႉႁႅင်းသၢင်ႈၵၢၼ်ပၢႆးမၢၵ်ႈမီးၶွင်ၸိုင်ႈမိူင်းၸဝ်ႈၵဝ်ႇ ဢၼ်ႁွင်ႉဝႃႈ GDP ၼၼ်ႉ တီႈဢေႇသုတ်းမၼ်း ႁႂ်ႈလႆႈ 7% တေႃႇပီ။ တၵ်းလႆႈယုၵ်ႉမုၼ်း ဢၼ်ပဵၼ်ႁႅင်းသၢင်ႈပၢႆးမၢၵ်ႈမီးၸိုင်ႈမိူင်းၼၼ်ႉ တိူဝ်းၶိုၼ်ႈယႂ်ႇၶိုၼ်ႈသေ ႁႂ်ႈလႆႈၶူင်သၢင်ႈပႃး ၶူဝ်းဢွၵ်ႇၵုၼ်ႇသိၼ် ဢၼ်မီးလွင်ႈလၢၵ်ႇလၢႆးလႄႈ ႁႂ်ႈမီးလွင်ႈယုၵ်ႉမုၼ်း ပၢႆးၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၶိုတ်းၵၢပ်ႈၶိုတ်းပၢၼ်။ ႁႂ်ႈလႆႈၶူင်သၢင်ႈဢွၵ်ႇလွင်ႈတၢင်းဢၼ်မႂ်ႇမႂ်ႇသေ ႁႂ်ႈႁူမ်ႇငမ်းတူဝ်ႈထိုင်ပႃးလွင်ႈၼမ်ႉတွၼ်း ဢၼ်မီးၵႃႈၶၼ်သုင်လႄႈ ၽၢႆႇသၢင်ႈႁႅင်းၵၢၼ်ၸိူဝ်းၼၼ်ႉ။ တၵ်းလႆႈမီးလွင်ႈယုၵ်ႉမုၼ်းမူႇပိူင် ဢၼ်တေပဵၼ်ႁႅင်းၵမ်ႉ ႁႅင်းပူၵ်းပွင်လႆႈၼႂ်းၼႃႈၵၢၼ် မိူၼ်ၼင်ႇ လွင်ႈၶူင်သၢင်ႈဢွၵ်ႇၶူဝ်းၶွင်ၵုၼ်ႇသိၼ်၊ လွင်ႈၶူင်သၢင်ႈၼႃႈၵၢၼ်ဢၼ်မႂ်ႇမႂ်ႇ၊ လွင်ႈၶူင်သၢင်ႈပၢႆးဝူၼ်ႉပၢႆးသၢင်ႈလၢႆးမႂ်ႇမႂ်ႇ ၸိူဝ်းၼၼ်ႉသေ ႁႂ်ႈလႆႈၵမ်ႉႁႅင်းပူၵ်းပွင်ပၼ် ဢၼ်ပဵၼ်ၸဝ်ႈၶွင်ပၢႆးမၢၵ်ႈမီး ဢမ်ႇဝႃႈသႅၼ်းၵုၼ်ႇလဵၵ်ႉၵုၼ်ႇယႂ်ႇ ၵူႈပိူင်ပိူင်လႄႈ ႁူမ်ႈပႃးလွင်ႈၶဝ်ႈထိုင်ၽၢႆႇၵၢၼ်ငိုၼ်းၸိူဝ်းၼၼ်ႉ။ တၢမ်ၼင်ႇယွင်ႈၶၢပ်ႈၽႅၼ်ၵၢၼ် ဢၼ်လႆႈတမ်းဝၢင်းဝႆႉ တႃႇၶၢဝ်းတၢင်း 10 ပီၼၼ်ႉသေ ၼင်ႇႁိုဝ်လွင်ႈၶူဝ်းၶွင် လွင်ႈၵိၼ်ယႅမ်ႉလႄႈ လွင်ႈၶူဝ်းဢွၵ်ႇၵုၼ်ႇသိၼ် ဢၼ်ပဵၼ်ငိုၼ်ႈငဝ်ႈတိုၼ်းလၢင်း တႂ်ႈလိၼ်ၼိူဝ်လိၼ် တူဝ်ႈတၢင်းလုမ်ႈၾႃႉၼၼ်ႉ ပိူဝ်ႈတႃႇႁႂ်ႈမီးလွင်ႈမၼ်ႈၵိုမ်း ၶၢဝ်းယၢဝ်းၵႂႃႇလႆႈၼၼ်ႉ တၵ်းလႆႈႁူမ်ႈႁႅင်းၶပ်းၶိုင်ၽၢၼ်ႇတင်း ဢၼ်ပဵၼ်ဝၢၼ်ႈမိူင်းၶိုၼ်ႈယႂ်ႇၸိူဝ်းၼၼ်ႉ ၼမ်းၼႃႈဢွၼ်ႁူဝ်သေ ႁႂ်ႈမီးလွင်ႈတိူဝ်းတွၼ်းၶိုပ်ႈၼႃႈ တၢမ်ၼင်ႇၶၵ်ႉတွၼ်းမၼ်း တေႃႇပေႃးထိုင်ပီ 2030။ ဢိၵ်ႇပႃး ယႃႇႁႂ်ႈလႆႈဢဝ်လွင်ႈၶိုၼ်ႈယႂ်ႇႁုၼ်ႈမုၼ်းၶွင်ပၢႆးမၢၵ်ႈမီးၸိုင်ႈမိူင်းၼၼ်ႉ ယႃႉလူႉလႅဝ်ပႅတ်ႈသိင်ႇဝႅတ်ႉလွမ်ႉၵူႈပိူင်ပိူင် ႁႂ်ႈမီးလွင်ႈၸႅၵ်ႇယႅၵ်ႈလႄႈ ငိူင်ႉဝႄႈလွင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉ။ ၽူႈၸၢႆးလႄႈၽူႈယိင်းၵူႈၵေႃႉ တၵ်းလႆႈမီးၼႃႈၵၢၼ် လွင်ႈမေႃႁဵတ်းမေႃသၢင်ႈ တဵမ်တဵမ်ထူၼ်ႈထူၼ်ႈ ႁူမ်ႈပႃးလုၵ်ႈဢွၼ်ႇလႄႈ ၵူၼ်းတုၵ်ႉၶိတႃႉ ႁႂ်ႈၵူႈၵေႃႉလႆႈႁပ်ႉလွင်ႈၵႃႈမႃႇၵႃႈႁႅင်း ဢၼ်မီးလွင်ႈၽဵင်ႇပဵင်းလႄႈ ဢၼ်မီးၸၼ်ႉထၢၼ်ၽဵင်ႇပဵင်းၵၼ်ၼႆယဝ်ႉ။ လွင်ႈႁူဝ်ၼပ်ႉဝၢၵ်ႇၵူၼ်းၼုမ်ႇ ၸိူဝ်းဢမ်ႇမီးၼႃႈၵၢၼ် ၸိူဝ်းဢမ်ႇလႆႈၶိုၼ်ႈႁဵၼ်း ဢမ်ႇၼၼ် ၸိူဝ်းဢမ်ႇယၢမ်ႈလႆႈၶဝ်ႈႁူမ်ႈပၢင်ၽိုၵ်းပၢင်သွၼ်ၸိူဝ်းၼၼ်ႉ တၵ်းလႆႈႁၼ်လွင်ႈလူတ်းယွမ်းလူင်း သႅင်သႅင်လႅင်းလႅင်း။ တၵ်းလႆႈလူင်းမိုဝ်းႁဵတ်းသၢင်ႈ တၢမ်ၼင်ႇပၵ်းပိူင်ၵမ်းလဵဝ် ပိူဝ်ႈတႃႇၵိုတ်းယိုတ်းပႅတ်ႈ လွင်ႈၶီႇၼဵၵ်းတဵၵ်းတဵင် သႂ်ႇၵိၼ်ႁႅင်းလၢႆ လွင်ႈၵၢၼ်ပဵၼ်ၶီႈၶႃႈ လွင်ႈၵၢၼ်ၵႃႉၶၢႆၵူၼ်းၸိူဝ်းၼႆႉ ႁႂ်ႈလႆႈၶပ်းၶိုင်ၵႅတ်ႇၵင်ႈပၼ်ပႃး လွင်ႈသႂ်ႇႁႅင်းၵၢၼ်လုၵ်ႈဢွၼ်ႇၵူႈပိူင်ပိူင် ႁူမ်ႈပႃးလွင်ႈၵဵပ်းသိုၵ်းလုၵ်ႈဢွၼ်ႇလႄႈ သင်ထိုင်မႃးၼႂ်းပီ 2025 ၼႆႉ တၵ်းလႆႈၸတ်းၵၢၼ်ပႅတ်ႈ လွင်ႈသႂ်ႇႁႅင်းၵၢၼ်လုၵ်ႈဢွၼ်ႇၵူႈပိူင်ပိူင်။ တၵ်းလႆႈၵႅတ်ႇၶႄႁႄႉၵင်ႈပၼ် လွင်ႈသုၼ်ႇလႆႈႁႅင်းၵၢၼ်လႄႈ တၵ်းလႆႈၵမ်ႉထႅမ်ပူၵ်းပွင်ပၼ် လွင်ႈလွတ်ႈၽေးၼႂ်းတီႈႁဵတ်းၵၢၼ် ႁူမ်ႈထိုင်ပႃးႁႅင်းၵၢၼ်ယၢၼ်မိူင်း။ ပိူင်လူင်သုတ်းၼၼ်ႉသမ်ႉ ၸိူဝ်းပဵၼ်ႁႅင်းၵၢၼ်ၼၢင်းယိင်းလႄႈ ၸိူဝ်းႁဵတ်းၵၢၼ်ယူႇၼႂ်းၼႃႈၵၢၼ် ဢၼ်ဢမ်ႇမီးလွင်ႈလွတ်ႈၽေးၸိူဝ်းၼၼ်ႉၼႆယဝ်ႉ။ တၵ်းလႆႈၶူင်သၢင်ႈပၵ်းပိူင်လႄႈ လွၵ်းလၢႆးမႂ်ႇ ပိူဝ်ႈတႃႇယုၵ်ႉမုၼ်းလွင်ႈၵူၼ်းလႄႈဝၢၼ်ႈမိူင်း ႁႂ်ႈမီးလွင်ႈမၼ်ႈၵိုမ်းၵႂႃႇမိူဝ်းၼႃႈၼၼ်ႉ တၵ်းလႆႈယုၵ်ႉမုၼ်းၵမ်ႉထႅမ် လွင်ႈၼႃႈၵၢၼ် ဢၼ်ပဵၼ်ၽိင်ႈငႄႈႁိတ်ႈႁွႆး ၶူဝ်းၶွင်ၵုၼ်ႇသိၼ်ၶွင်ၵူၼ်းၼႂ်းပိုၼ်ႉတီႈၵႂႃႇၼႆယဝ်ႉ။ မိူၼ်ၼင်ႇၽၢႆႇယေးငိုၼ်းၶွင်ၸိုင်ႈမိူင်းၼၼ်ႉ တၵ်းလႆႈၵမ်ႉထႅမ် ႁႂ်ႈမီးလွင်ႈၵိုမ်းမၼ်ႈယူႇတႃႇသေႇ ႁႂ်ႈလႆႈၽိူမ်ႉၶႂၢၵ်ႈတိူဝ်း လွင်ႈၵၢၼ်ၶဝ်ႈထိုင်ယေးငိုၼ်း လွင်ႈၵၢၼ်ႁပ်ႉႁွင်းလွင်ႈလူႉသုမ်း လႄႈ ႁႂ်ႈၵူၼ်းၵူႈၵေႃႉၶဝ်ႈထိုင်လႆႈ ၽၢႆႇၵၢၼ်ငိုၼ်းၸိူဝ်းၼၼ်ႉၼႆယဝ်ႉ။ ဢၼ်ပဵၼ်ဝၢၼ်ႈမိူင်းၸိူဝ်းတိုၵ်ႉႁႃလၢႆးတၢင်းၶိုၼ်ႈယႂ်ႇယူႇၼၼ်ႉ ႁႂ်ႈလႆႈၽိူမ်ႉတိူဝ်းလွင်ႈၵၢၼ်ၸွႆႈထႅမ်။ လမ်ႇလွင်ႈသုတ်းၼၼ်ႉ ဢၼ်ပဵၼ်ဝၢၼ်ႈမိူင်းၸိူဝ်းဢမ်ႇပႆႇမီးလွင်ႈၶိုၼ်ႈယႂ်ႇလႆႈၼၼ်ႉ တၵ်းလႆႈႁူမ်ႈမိုဝ်းတမ်းယွင်ႈၶၢပ်ႈမူႇပိူင်သေ ၵုမ်းၵွၼ်းၸွႆႈထႅမ်ၼႂ်းလွင်ႈၵၢၼ်ၵႃႉၶၢႆၵႂႃႇၼႆယဝ်ႉ။ တွၼ်ႈတႃႇၵၢၼ်ၸၢင်ႈႁႅင်းလုၵ်ႈဢွၼ်ႇၼုမ်ႇၼၼ်ႉ တၵ်းလႆႈႁဵတ်းၸွမ်းၼင်ႇၽႅၼ်တၢင်း မႁႃႇပွင်ၵၢၼ်လူင်လုမ်ႈၾႃႉလႄႈ တၵ်းလႆႈႁဵတ်းၸွမ်းၼင်ႇၶေႃႈတူၵ်းလူင်း Global Job Pact ၶွင်မုၵ်ႉၸုမ်းႁႅင်းၵၢၼ်လုမ်ႈၾႃႉၼၼ်ႉၼႆယဝ်ႉ။